ၼၢၼ်းၼပ်ႉလၢႆပၢၵ်ႇပီမႃးယဝ်ႉ မိူဝ်ႈၽွင်းဢၼ်ၵူၼ်းလႆႈၵဵပ်းဢဝ်ၽီၼၼ်ႉမႃးလဵင်ႉသေ မိူဝ်ႈဢၼ်ၽီၼၼ်ႉပၼ်ၽွၼ်းလီမၼ်းယဝ်ႉသေ ၵူၺ်းၵႃႈၵူၼ်းဢၼ်လႆႈႁပ်ႉလွင်ႈၽွၼ်းလီၼၼ်ႉ ဢမ်ႇတူၺ်းထိုင်လုမ်းလႃး မေႃဢၼ်လဵင်ႉၽီၼၼ်ႉလီလီလႄႈ တေပၼ်ၽွၼ်းႁၢႆႉၸိူင်ႉၼင်ႇႁိုဝ်ဢၼ်ဝႃႈၼၼ်ႉ ႁဝ်းမႃးႁပ်ႉထွမ်ႇၵႂႃႇၸွမ်းၵၼ် တီႈၼႂ်းဢပုမ်ႇဢၼ်ၶႃႈႁဝ်းလႆႈဢဝ်မႃးၶႆႈၼႄဝၼ်းမိူဝ်ႈၼႆႉ ဢၼ်မီးၸိုဝ်ႈဝႃႈ ၵူၼ်းလဵင်ႉၽီ ၼႆၼၼ်ႉၶႃႈဢေႃႈ။ မိူဝ်ႈၵွၼ်ႇၵွၼ်ႇႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမိူင်းလၢၼ်ႉၼႃး မိူဝ်ႈၵွၼ်ႇၼၼ်ႉၵေႃႈ ၸင်ႇလႆႈမီးၸဝ်ႈၶုၼ်ႁေႃၶမ်းပႃးၼိုင်ႈလႄႈ တင်းဢမၢတ်ႈမၼ်းသေ ဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇတီႈမိူင်းတၵႃႇသီႇလႃႇသေ ပိူဝ်ႈတႃႇတေၵႂႃႇႁဵၼ်းပိင်ႇၺႃႇတၢင်းမေႃ ဢၼ်ပဵၼ်ၵႃႇထႃႇထွၼ်ဝိၺိၺ်ႇၼၼ်ႉသေ မိူဝ်ႈဢၼ်ၶႃတင်းသွင် လႆႈမႃးႁဵၼ်းႁူႉဢဝ်ပိင်ႇၺႃႇဢၼ်ၼၼ်ႉ တဵမ်ထူၼ်ႈၸွမ်းၼင်ႇၵၢင်ၸႂ်သေ ဢွၼ်ၵၼ်ပွၵ်ႈမိူဝ်းၶိုၼ်းၼၼ်ႉၵေႃႈ လူၺ်ႈၼႂ်းၶၢဝ်းတၢင်းဢၼ်သႅၼ်ယၢဝ်းၼၢၼ်းလူင် ၶႃသွင်ၵေႃႉၼၼ်ႉၵေႃႈ ၸင်ႇလႆႈၶဝ်ႈမႃးတီႈၼႂ်းပႃႇထိူၼ်ႇသေ မႃးႁၼ်ၵႂၢင်တူဝ်ၼိုင်ႈၼွၼ်းတၢႆဝႆႉယူႇ။ ဢၼ်ပဵၼ်ၸဝ်ႈၼိူဝ်ႁူဝ်ပႃးၼႆႉၵေႃႈ ၸင်ႇၶႂ်ႈၸၢမ်းၸႂ်ႉတူၺ်းၵႃႇထႃႇဢၼ်မၼ်းယၢမ်ႈလႆႈႁဵၼ်းသွၼ်မႃးၼၼ်ႉသေ ၵမ်းၼၼ်ႉၵေႃႈ ၸင်ႇလၢတ်ႈတီႈဢမၢတ်ႈမၼ်းၼၼ်ႉဝႃႈ ႁႂ်ႈတူၺ်းထိုင်လုမ်းလႃးတူဝ်မၼ်းၼႆႉဝႆႉလီလီတႃႉၼႆသေ ၵမ်းၼၼ်ႉၵေႃႈ ၸင်ႇလႆႈလွတ်ႈၵႃႇထႃႇဢၼ်မၼ်းလႆႈႁဵၼ်းႁူႉမႃး လႄႈ ထွတ်ႇဢဝ်ဝိၺိၺ်ႇတူဝ်ၸဝ်ႈၵဝ်ႇၵႂႃႇယူႇတီႈၼႂ်းၶၢပ်ႈတူဝ်တၢႆၵႂၢင်တူဝ်ၼၼ်ႉသေ လႆႈမီးဢသၢၵ်ႈမႃးၶိုၼ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ဢမၢတ်ႈၸႂ်ၵူတ်ႉလူင်ၵေႃႉၼႆႉၵေႃႈ ၸင်ႇလႆႈဢဝ်လၢပ်ႇဢၼ်ၼိုင်ႈသေ မႃးထိုဝ်ၶေႃးၵႂၢင်တူဝ်ၼႆႉတၢႆၵႂႃႇပႅတ်ႈယဝ်ႉ လႄႈ ၶိုၼ်းၸႂ်ႉၵႃႇထႃႇမၼ်းသေ ထွၼ်ဝိၺိၺ်ႇမၼ်းယဝ်ႉ ၶဝ်ႈၵႂႃႇယူႇတီႈၼႂ်း ဢၼ်ပဵၼ်ၶၢပ်ႈတူဝ်ၸဝ်ႈႁေႃၶမ်းၶဝ်ၼၼ်ႉသေ ပိူဝ်ႈတႃႇတေယိၼ်းဢမ်ႇၼၢတ်ႈၵူႈၸိူဝ်ႉၵူႈလွင်ႈ လႄႈ ယွမ်းၽဝ်ပႅတ်ႈၶၢပ်ႈတူဝ်တၢႆတူဝ်ၸဝ်ႈၵဝ်ႇယဝ်ႉသေ ဢွၵ်ႇၶၢဝ်းတၢင်းမိူဝ်းထိုင်ၶိုၼ်းတီႈဝၢၼ်ႈမိူင်းလၢၼ်ႉၼႃး။ ၵူၺ်းၵႃႈဝႃႈ ဢၼ်ပဵၼ်ၼၢင်းမေးၶွင်ၸဝ်ႈၼိူဝ်ႁူဝ်ပႃးၼႆႉ ၸဵမ်မိူဝ်ႈဢၼ်မၼ်းၵႂႃႇသွၼ်ပိင်ႇၺႃႇသေ ပွၵ်ႈမႃးၶိုၼ်းၼၼ်ႉ တူၺ်းၸိူင်ႉႁိုဝ်ၵေႃႈ ဢမ်ႇမိူၼ်ဢၵျၢင်ႉၽူဝ်တူဝ်ၸဝ်ႈၵဝ်ႇလႄႈ ၸင်ႇဢမ်ႇယွမ်းယူႇၸွမ်း ဢမ်ႇယွမ်းၼွၼ်းၸွမ်းလႃးလႃး။ ၵမ်းၼၼ်ႉၵေႃႈ ဢၼ်ပဵၼ်ဢမၢတ်ႈဢၼ်ယူႇတီႈၼႂ်းၶၢပ်ႈတူဝ်ၸဝ်ႈႁေႃၶမ်းၼၼ်ႉၵေႃႈ ယွင်ႇၸွမ်းၼၢင်းယိင်းသေ ဢမ်ႇဝူၼ်ႉထိုင်ၵၢၼ်ဝၢၼ်ႈၵၢၼ်မိူင်း လႄႈ ဢၼ်ပဵၼ်ၸဝ်ႈၼိူဝ်ႁူဝ်ပႃးၼႆႉၵေႃႈ ၵွပ်ႈပိူဝ်ႈဝႃႈ မၼ်းယူႇတီႈၼႂ်းၶၢပ်ႈတူဝ်တၢႆၵႂၢင်ၼၼ်ႉၵေႃႈ မၼ်းဢမ်ႇပႆႇတၢႆ မၼ်းၵေႃႈၸင်ႇဢဝ်ဝိၺိၺ်ႇမၼ်းၼႆႉ ၶဝ်ႈၵႂႃႇယူႇတီႈၼႂ်းၶၢပ်ႈတူဝ်ၼူၵ်ႉၵႅဝ်ႈတူဝ်ၼိုင်ႈယဝ်ႉ မိၼ်မႃးတီႈဝၢၼ်ႈမိူင်းသေ မႃးၸူးဢၼ်ပဵၼ်ၼၢင်းမေးမၼ်းယဝ်ႉ။ မၼ်းၵေႃႈၶတ်းၸႂ် ပိူဝ်ႈတႃႇတေလၢတ်ႈၵႂၢမ်းၵူၼ်း ႁိုင်ယူႇတၢၼ်ႇတၢၼ်ႇ။ ၽိူဝ်ႇမၼ်းလၢတ်ႈၵႂၢမ်းၵူၼ်းလႆႈယဝ်ႉၵေႃႈ ၸင်ႇလႆႈဢဝ်လွင်ႈတႄႉမႃးလၢတ်ႈၼႄၼၢင်းမေးမၼ်း တင်းသဵင်ႈတင်းမူတ်း။ ၼၢင်းမေးမၼ်းၵေႃႈ တိူဝ်ႉၸႂ်ၼႃႇ မိူဝ်ႈလႆႈငိၼ်းၸိူင်ႉၼင်ႇၼၼ်။ ၵူၺ်းၵႃႈ ၼၢင်းမေးၸဝ်ႈႁေႃၶမ်းၵေႃႈ မီးပၢႆးဝူၼ်ႉလၵ်းလႅမ် ၸင်ႇလႆႈႁႃလွၵ်းလၢႆး ပိူဝ်ႈတႃႇတေၵႂႃႇယွၵ်ႇႁႂ်ႈဢမၢတ်ႈၵေႃႉၼႆႉ ထွတ်ႇဝိၺိၺ်ႇမၼ်းဢွၵ်ႇတီႈၼႂ်းၶၢပ်ႈတူဝ်ၽူဝ်မၼ်း။ မၼ်းလၢတ်ႈဝႃႈ ၸဵမ်မိူဝ်ႈၽူဝ်မၼ်းၵႂႃႇႁဵၼ်းပိင်ႇၺႃႇတၢင်းႁူႉတၢင်းမေႃမႃးၼႆႉ ဢမ်ႇတွၼ်ႉႁဵတ်းၼႄႁႂ်ႈၼၢင်းမေးလႆႈႁၼ်သေပွၵ်ႈ။ သင်ၸိူင်ႉဝႃႈ ယွမ်းႁဵတ်းၼႄသေပွၵ်ႈၼိုင်ႈၸိုင် တေယွမ်းၼွၼ်းၸွမ်းၶိုၼ်းမိူၼ်ၵဝ်ႇ။ မိူဝ်ႈဢၼ်ဢမၢတ်ႈမိူၵ်ႈလိူင်ႇ လႆႈငိၼ်းၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈၸႂ်တိုၼ်ႇတဵၼ်ႈၼႃႇသေ ၸင်ႇႁႂ်ႈသိုၵ်းႁၢၼ်ၼႆႉ ဢဝ်ပႄႉတူဝ်ၼိုင်ႈမႃးဝၢင်းၽၢႆႇတၢင်းၼႃႈယဝ်ႉ ၸင်ႇလႆႈၼင်ႈလူင်းတီႈပိုၼ်ႉသေယဝ်ႉ ၸင်ႇႁႂ်ႈသိုၵ်းႁၢၼ်ၶဝ်ၼႆႉ လွမ်ႉႁွပ်ႈတူဝ်မၼ်းဝႆႉလီလီ။ ၵမ်းၼၼ်ႉၵေႃႈ ထွတ်ႇဢဝ်ဝိၺိၺ်ႇမၼ်းယဝ်ႉ ၶဝ်ႈၵႂႃႇတီႈၼႂ်းတူဝ်ပႄႉတူဝ်ၼၼ်ႉသေ ႁဵတ်းႁႂ်ႈပႄႉတူဝ်ၼၼ်ႉ မီးဢသၢၵ်ႈသေ လႅၼ်ႈပႆၵႂႃႇပႆမႃး။ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၼၢင်းမေးၸဝ်ႈႁေႃၶမ်းၵေႃႈ ၸင်ႇလႆႈႁႃလွၵ်းလၢႆး ပိူဝ်ႈတႃႇတေၸၼ်ၶၢဝ်းယၢမ်းလႄႈ ႁဵတ်းၵႅင်ႈၵႂႃႇယဝ်ႉလဵၼ်ႈပႄႉတူဝ်ၼႆႉသေ တီႈတႄႉမၼ်းတႄႉ မၼ်းၶႂ်ႈၸၼ်ၶၢဝ်းယၢမ်းပၼ်ၵေႃႉပဵၼ်ၽူဝ် ဢၼ်ယူႇတီႈၼႂ်းၼူၵ်ႉၵႅဝ်ႈၼၼ်ႉသေ ၼႅတ်ႈထွၼ်ဝိၺိၺ်ႇၶဝ်ႈမႃးတီႈၼႂ်းတူဝ်မၼ်းၶိုၼ်း။ လႄႈ မိူဝ်ႈယၢမ်းဢၼ်ၸဝ်ႈၼိူဝ်ႁူဝ်လႆႈၶဝ်ႈမႃးယူႇတီႈၼႂ်းၶၢပ်ႈတူဝ်တူဝ်ၸဝ်ႈၵဝ်ႇယဝ်ႉၵေႃႈ ၵမ်းၼၼ်ႉၵေႃႈ ၸင်ႇသင်ႇႁႂ်ႈသိုၵ်းႁၢၼ်ၶဝ်ၼႆႉ ဢဝ်ပႄႉတူဝ်ၼႆႉၵႂႃႇၶႃႈႁႅမ်တၢႆပႅတ်ႈၵမ်းလဵဝ်။ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ဝိၺိၺ်ႇၶွင်ဢမၢတ်ႈႁူၵ်းႁၢႆႉၼႆႉၵေႃႈ ဢမ်ႇမီးတီႈယူႇတီႈသဝ်း၊ မၼ်းၵေႃႈတေပၢႆႈၵႂႃႇယူႇၸွမ်းၵူၼ်းယိင်းလဝ်းလဝ်းႁိုဝ် ဢမ်ႇၼၼ် ၵူၼ်းယိင်းဢၼ်မီးၶူၼ်ႁူဝ်ႁွမ်။ လႄႈ ၵမ်းလိုၼ်းသုတ်းၵေႃႈ မၼ်းၸင်ႇလႆႈမႃးယူႇတီႈဢၼ်ပဵၼ်သၢႆၸိူဝ်ႉၼိူဝ်ႉၶိူဝ်းမၼ်း ဢၼ်ပဵၼ်လုၵ်ႈလၢၼ်ပၢၼ်သိုပ်ႇပၢၼ် ဢွၼ်ၵၼ်သိုပ်ႇလဵင်ႉမၼ်းမႃး တေႃႇထိုင်ယၢမ်းမိူဝ်ႈလဵဝ် တီႈၼႂ်းလႅၼ်လိၼ်မိူင်းလၢၼ်ႉၼႃး ၸင်ႇလႆႈမီးမူႇဝၢၼ်ႈလဵၵ်ႉလဵၵ်ႉဢွၼ်ႇတီႈၼိုင်ႈ လႄႈ မီးယိင်းသၢဝ်ၵေႃႉၼိုင်ႈ မီးၸိုဝ်ႈဝႃႈ ၼႃးလီး။ မၼ်းၼၢင်းၼႆႉ ၵိူတ်ႇမႃးတီႈၼႂ်းၼႃႈႁိူၼ်း ဢၼ်ၵဵပ်းလဵင်ႉၽီတူဝ်ၼၼ်ႉသေ ၶဝ်ၼႆႉၵေႃႈ မီးယူႇသၢမ်ၵေႃႉ လႄႈ တီႈၼိူဝ်ႁိူၼ်းၶဝ်ၼၼ်ႉ တီႈၼိူဝ်ၶိူဝ်ၼၼ်ႉ တေမီးမေႃႈလိၼ်ဢၼ်ၼိုင်ႈ တမ်းဝႆႉယူႇသေ လႄႈ ပေႃးဝႃႈထိုင်မႃး ၶမ်ႈလိူၼ်လပ်းလိူၼ်မူၼ်း ပေႃးဝႃႈၼႆၸိုင် ဢၼ်ပဵၼ်ၼၢႆးၶဝ်ၼၼ်ႉၵေႃႈ ၸင်ႇလႆႈဢွၼ်ၶႃသွင်ၵေႃႉမႄႈလုၵ်ႈ ပူတ်းဢဝ်မေႃႈလိၼ်ဢၼ်ၼၼ်ႉလူင်းမႃးယဝ်ႉ။ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ၶႆႇၵႆႇၼႆႉ သႂ်ႇလူင်းၵႂႃႇတၢင်းၼႂ်းမၼ်းသေ ၶႆႇၵႆႇဢၼ်ၼႆႉၵေႃႈ ၵူၼ်းတီႈၼႂ်းႁိူၼ်းၶဝ် မီးလၢႆၵေႃႉၵေႃႈ တေလႆႈသႂ်ႇလၢႆလုၵ်ႈ။ လႄႈ ဢၼ်ပဵၼ်ၼႃးလီးၼႆႉၵေႃႈ ၸင်ႇလႆႈၶတ်းၸႂ်တူၺ်းၸွမ်း ဢၼ်ပဵၼ်မႄႈထဝ်ႈၶဝ်ၼႆႉယူႇတႃႇသေႇ လႄႈ ၶဝ်ၵေႃႈတေႁဵတ်းၸိူင်ႉၼႆယူႇၵူႈၶမ်ႈ။ ၵူၺ်းၵႃႈဝႃႈ ၼႃးလီးၼႆႉတႄႉ ယင်းဢမ်ႇပွင်ႇၸႂ်ဝႃႈ တီႈၼႂ်းမေႃႈလိၼ်ၼၼ်ႉ မၼ်းမီးဢီႈသင်။ လႄႈ ထိုင်မႃးၶိုၼ်းၼိုင်ႈ မႄႈထဝ်ႈၶွင်ၼႃးလီးၼႆႉၵေႃႈ ၸင်ႇလႆႈဢဝ်မေႃႈလိၼ်ဢၼ်ၼၼ်ႉ ဢၢပ်ႈပၼ်တီႈမႄႈၼႃးလီး လႄႈ ၽိူဝ်ႇဝႃႈထိုင်ၵၢင်ၼႂ်မိူင်းလႅင်းမႃးၵေႃႈ ဢၼ်ပဵၼ်မႄႈထဝ်ႈၶွင်ၼႃးလီးၼၼ်ႉၵေႃႈ ၸင်ႇလႆႈလူႉသဵင်ႈသၢႆၸႂ်ၵႂႃႇ ၸွမ်းလူၺ်ႈယေႃးၵႃႇၵူၼ်းထဝ်ႈ။ လႄႈ ဝၢႆးသေၼၼ်ႉၵေႃႈ ဢၼ်ပဵၼ်မႄႈၶွင်ၼႃးလီး လႄႈ ၼႃးလီးၵေႃႈ ယူႇၸွမ်းၵၼ်။ ၵူၺ်းၵႃႈ တႄႇဢဝ်မိူဝ်ႈၼၼ်ႉမႃး ၶႃသွင်ၵေႃႉမႄႈလုၵ်ႈၼႆႉ ဢမ်ႇပေႃးယုမ်ႇယမ်လွင်ႈလဵင်ႉၽီၼၼ်ႉသေ ၶႃၵေႃႈဢမ်ႇလႆႈလုမ်းလႃးတူၺ်းထိုင်လီလီ မိူၼ်ၼင်ႇဢၼ်ယၢမ်ႈမီးမႄႈထဝ်ႈၶဝ်ၼၼ်ႉ ပေႃးတၼ်းၵေႃႈသႂ်ႇ ပေႃးဢမ်ႇတၼ်းၵေႃႈဢမ်ႇသႂ်ႇ လဵင်ႉပၼ်မၼ်းႁဵတ်းၼၼ်သေ ၶႃၵေႃႈဢမ်ႇယုမ်ႇလွင်ႈမိူဝ်ႈၵွၼ်ႇၵႃႈႁိုဝ်။ ၵူၺ်းၵႃႈ မီးယူႇဝၼ်းၼိုင်ႈ ဢၼ်ပဵၼ်မႄႈၶွင်ၼႃးလီးၵေႃႈ ၸင်ႇလႆႈၵိုင်ႉၵၢင်ႉ လူမ်ႉပဵၼ်တၢင်းပဵၼ်ၵႂႃႇသေ ဢမ်ႇလီၶိုၼ်ႈမႃးၶိုၼ်း လႄႈ ပၼ်ႁႃၵူႈၸိူဝ်ႉၵူႈလွင်ႈၵေႃႈ ၸင်ႇလႆႈၶၢႆႉမႃးယူႇတီႈႁူဝ်မႃႇၶွင်ယိင်းသၢဝ်ၼႃးလီးၼႆႉတင်းမူတ်း။ လႄႈ ၽွင်းၼၼ်ႉၵေႃႈ မႅၼ်ႈၽွင်းမိူဝ်ႈဢၼ်ပိူၼ်ႈတိုၵ်ႉလိူၵ်ႈႁႃ ဢၼ်ပဵၼ်ၼၢင်းသၢဝ်လဵၼ်ႈၸိူင်းလႆႈ တီႈၼႂ်းမိူင်းၵဵင်းမႆႇ။ ၵမ်းၼၼ်ႉ ဢၼ်ပဵၼ်ၼႃးလီးၵေႃႈ ၸင်ႇလႆႈယွၼ်းၵႂႃႇႁဵတ်းၵၢၼ်ၸိူင်ႉၼင်ႇပိူၼ်ႈ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ႁၢင်ႈၽၢင်ထမ်ႇမတႃႇ ဝၢၼ်ႈၼွၵ်ႈဝၢၼ်ႈမၼ်းၼၢင်းၼၼ်ႉသေ ပိူၼ်ႈၵေႃႈဢမ်ႇလႆႈႁပ်ႉမၼ်း။ မၼ်းၵေႃႈၸင်ႇလႆႈပွၵ်ႈမိူဝ်းၶိုၼ်းတီႈႁိူၼ်းမၼ်းသေ မိူဝ်းႁဵတ်းၶဝ်ႈၽၵ်းပၼ်မႄႈၵေႃႉဢၼ်ၼွၼ်းပဵၼ်ဝႆႉယူႇၼၼ်ႉ။ လႄႈ ၶမ်ႈၶိုၼ်းၼႆႉ မိူဝ်ႈၽွင်းဢၼ်ၼႃးလီးတိုၵ်ႉၼွၼ်းလပ်းယူႇၼၼ်ႉၵေႃႈ ၸင်ႇလႆႈမီးၼူၵ်ႉၵဝ်ႉမႅဝ်း ၶိုၼ်ႈမႃးတီႈၼိူဝ်ၶိူဝ်းႁိူၼ်းၶဝ်ယဝ်ႉ မႃးႁွင်ႉသဵင်လင် ထိုင်တီႈၼႃးလီးၼႆႉၶၢၼ်ႉယိၼ်းသေ ၸင်ႇလႆႈဢဝ်မႆႉယူးၼႆႉၵႂႃႇၽတ်ႉသႂ်ႇမၼ်းသေ ၵူၺ်းၵႃႈ ယူးၼႃးလီးၼၼ်ႉၵေႃႈ ၸင်ႇလႆႈၵႂႃႇၽတ်ႉသႂ်ႇမေႃႈလိၼ်ၵဝ်ႇၵဝ်ႇဢၼ်ၼၼ်ႉ ယၢတ်ႇတူၵ်းမႃးတီႈပိုၼ်ႉယဝ်ႉ။ ၵူၺ်းၵႃႈလီဢၢမ်း မေႃႈလိၼ်ၵဝ်ႇၵဝ်ႇႁူၺ်ႇၼႆႉ ဢမ်ႇမီးႁွႆးတႅၵ်ႇႁွႆးၸတ်းသင်သေဢိတ်း။ ၵမ်းၼၼ်ႉ ၼႃးလီးၵေႃႈ ၸင်ႇလႆႈဢဝ်မေႃႈလိၼ်ဢၼ်ၼၼ်ႉ မႃးၸဵတ်ႉၸဵတ်ႉထူထူ လႄႈ လုမ်းလႃး မိူၼ်ၼင်ႇဢၼ်မၼ်းယၢမ်ႈႁၼ်မႄႈထဝ်ႈၶဝ်ယၢမ်ႈႁဵတ်းမႃးၼၼ်ႉ။ လႄႈ ၵမ်းၼၼ်ႉၵေႃႈ မၼ်းၸင်ႇလႆႈဝူၼ်ႉလႆႈဝႃႈ မိူဝ်ႈပူၼ်ႉမႃးၼႆႉ မႄႈထဝ်ႈဢဝ်ၶႆႇသႂ်ႇၼႂ်းၼႆႉၵူႈလိူၼ် ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းႁၢႆၵႂႃႇတင်းလႂ်မူတ်းၼႆသေ ၵမ်းၼၼ်ႉ ဢၼ်ပဵၼ်ၼႃးလီးၵေႃႈ ၸင်ႇလႆႈဝူၼ်ႉဝႃႈ ထုၵ်ႇလီႁႃၶႆႇမႂ်ႇမႂ်ႇသေ မႃးသႂ်ႇပၼ်တီႈၼႂ်းမေႃႈၼႆႉ မိူၼ်ၼင်ႇဢၼ်မႄႈထဝ်ႈၵႅမ်ႈႁဵတ်းၼၼ်ႉယူႇယဝ်ႉၼႆသေ ၵမ်းၼၼ်ႉၵေႃႈ ၸွမ်းလူၺ်ႈတၢင်းဝူၼ်ႉၵၢင်သေ ၸင်ႇလႆႈၵႂႃႇတိူင်ႇၵၢဝ်ႇႁႃ ၵေႃႉဢၼ်ပဵၼ်မႄႈထဝ်ႈၶဝ်ယဝ်ႉ။ ၵမ်းၼၼ်ႉၵေႃႈ ၸင်ႇလႆႈဢဝ်ၶႆႇၵႆႇမႃးသွင်ၶႆႇ ၸွမ်းၼင်ႇဢၼ်ႁူဝ်ၵူၼ်းၼႂ်းႁိူၼ်းမီးၼၼ်ႉသေ မႃးသႂ်ႇတီႈၼႂ်းမေႃႈလိၼ်ယဝ်ႉ မႃးဝႆႈသေ လွတ်ႈၵႃႇထႃႇ မိူၼ်ၼင်ႇဢၼ်မၼ်းယၢမ်ႈငိၼ်းမႃး ၸဵမ်မိူဝ်ႈမၼ်းၵေႃႉလဵၵ်ႉလဵၵ်ႉယဝ်ႉ ၶိုၼ်ႈၵႂႃႇတႃႈဝႆႉတီႈၼိူဝ်ၶိူဝ်း လႄႈ မၼ်းၵေႃႈၸင်ႇလႆႈၼွၼ်းလပ်းၵႂႃႇ။ လႄႈ တီႈၼႂ်းၽၼ်မၼ်းၼၼ်ႉၵေႃႈ ၸင်ႇလႆႈၽၼ်ထိုင်ဝႃႈ မႄႈထဝ်ႈၶဝ် မႅၼ်ႈၽွင်းတိုၵ်ႉပဵၼ်သၢဝ်ၼၼ်ႉ ၸင်ႇလႆႈႁွပ်ႇမေႃႈလိၼ်ဢၼ်ၼၼ်ႉသေ မႃးယိုၼ်ႈပၼ်မၼ်းယဝ်ႉ သွပ်ႉသႅပ်ႉတီႈႁူသေ လၢတ်ႈဝႃႈ လၢၼ်ပဵၼ်ၽူႈသိုပ်ႇလဵင်ႉလူၵႂႃႇယဝ်ႉ တူၺ်းထိုင်မၼ်းဝႆႉလီလီတႃႉၼႆသေ လႄႈ ဢၼ်ပဵၼ်ႁၢင်ႈမႄႈထဝ်ႈၶဝ်ၵေႃႈ ႁၢႆၵႂႃႇလွႆးလွႆး မိူဝ်ႈၽွင်းဢၼ်မိူင်းလႅင်းမႃးၼၼ်ႉသေ ၵမ်းၼၼ်ႉ ၼႃးလီးၵေႃႈ ၸင်ႇလႆႈတိုၼ်ႇမႃးမိူၼ်ၼင်ႇၵူႈပွၵ်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ပဵၼ်ဢၼ်ပႅၵ်ႇၸႂ်ႁႅင်းၼႃႇ ၵွပ်ႈပိူဝ်ႈဝႃႈ မႄႈၵေႃႉဢၼ်တိုၵ်ႉၼွၼ်းပဵၼ်ဝႆႉယူႇတီႈၼိူဝ်ၵူႇၼွၼ်းၼၼ်ႉ သမ်ႉၶိုင်ႈၵၢင်ႉႁႅင်းၶိုၼ်ႈမႃးသေ မိူၼ်ၼင်ႇဝႃႈ ၵူၼ်းဢမ်ႇယၢမ်ႈမီးတၢင်းပဵၼ်သင် လႄႈ မႃးႁဵတ်းၶဝ်ႈႁဵတ်းၽၵ်းယူႇတီႈၼႂ်းႁွင်ႈၶဝ်ႈၽၵ်းၶဝ်ၼႆႉသေ ၼႃးလီးၵေႃႈ ပဵၼ်ဢၼ်ဝူၼ်ႉၵႂၢင်ႈယူႇတႄႉတႄႉ။ လႄႈ ဝၼ်းမိူဝ်ႈၼႆႉ ဢၼ်ပဵၼ်ၼႃးလီးၵေႃႈ ၸင်ႇလႆႈႁပ်ႉၵိၼ်ၸၢင်ႈမႃး ၸဵတ်ႉၸဵတ်ႉထူထူႁိူၼ်းပိူၼ်ႈသေ လႄႈ ဝၼ်းမိူဝ်ႈၼႆႉၵေႃႈ လႆႈမႃးၸဵတ်ႉထူ ဢၼ်ပဵၼ်ႁိူၼ်းၶွင်ၾရင်ႇ ဢၼ်ပဵၼ်ႁိူၼ်းၶိုၵ်ႉၶႅမ်ႉလႄႈ ၵႂၢင်ႈယႂ်ႇလူင်ၼႆႉ။ မိူဝ်ႈထိုင်မႃးယၢမ်းႁူဝ်ၶမ်ႈ မိူဝ်ႈဢၼ်ၾရင်ႇဢၢပ်ႈပၼ်ငိုၼ်းမၼ်းယဝ်ႉသေဢမ်ႇၵႃး သမ်ႉပၢႆထႅမ်ပၼ်မၼ်းပႃးထႅင်ႈယဝ်ႉ ယွင်ႈဢၢမ်းမၼ်းၼၢင်းဝႃႈ ပဵၼ်သင်လႄႈ မိူဝ်ႈၼႆႉ ပေႉႁၢင်ႈလီႁႅင်းလႃႇၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၼႃးလီးၵေႃႈ ၸင်ႇလႆႈပႆမိူဝ်းၸွမ်းတၢင်း။ ၵူၺ်းၵႃႈ မိူဝ်ႈမၼ်းတိုၵ်ႉပွၵ်ႈမိူဝ်းၸွမ်းတၢင်းၼၼ်ႉ လႆႈႁၼ်မၢဝ်ႇၼုမ်ႇဢွၼ်ႇၶဝ် ယၵ်ႉတူၺ်းမၼ်း ပေႃးတၢၼ်ႇဝႃႈၶႂ်ႈၵိၼ် ၶွင်ၽၢၵ်ႇၶၢင်ႈတၢင်း ဢွၼ်ၵၼ်ယၵ်ႉတူၺ်းမၼ်းမူတ်း။ ၼႃးလီးၵေႃႈ ၸႂ်ဢမ်ႇလီသေ ၼႄလႅၼ်ႈမိူဝ်းတီႈႁိူၼ်းၵမ်းလဵဝ်။ မိူဝ်ႈဢၼ်မိူဝ်းထိုင်တီႈႁိူၼ်းယဝ်ႉၵေႃႈ ၼႃးလီးၵေႃႈ ၸင်ႇလႆႈၶဝ်ႈၵႂႃႇတီႈၼႂ်းႁွင်ႈၼမ်ႉယဝ်ႉ ၵႂႃႇသုၵ်ႈၼႃႈလၢင်ႉတႃ။ မိူဝ်ႈၽွင်းဢၼ်မၼ်းႁၼ်ႁၢင်ႈတူဝ်ၸဝ်ႈၵဝ်ႇ တီႈၼႂ်းမၢၼ်ႇၸမ်ႈၼၼ်ႉၵေႃႈ သမ်ႉပေႃးတူၵ်းၸႂ်လူင်ၵႂႃႇ ၵွပ်ႈပိူဝ်ႈဝႃႈ ၼႃႈတႃလႄႈၼိူဝ်ႉၼင်မၼ်းၼၢင်း ၵိုင်ႉၵၢင်ႉၸိုၼ်ႈသႂ်လႄႈ ႁၢင်ႈလီမႃးတႄႉတႄႉ။ ၵမ်းၼၼ်ႉၵေႃႈ မၼ်းၼၢင်းသမ်ႉပေႃးယွင်ႈဢၢမ်းတူဝ်ၸဝ်ႈၵဝ်ႇ။ လႄႈ မိူဝ်ႈဢၼ်ထိုင်ၵၢင်ၼႂ်မိူင်းလႅင်းမႃးၵေႃႈ ဢၼ်ပဵၼ်ၼႃးလီးၵေႃႈ ဢဝ်ငိုၼ်းၵဵပ်းႁွမ်ဢွၼ်ႇမၼ်းၼၢင်းသေ ၵႂႃႇသိုဝ်ႉၽူင်းမႃးၶိုင်ႈၼိုင်ႈယဝ်ႉ။ ၵမ်းၼၼ်ႉၵေႃႈ ၸင်ႇလႆႈလၢႆႉသူတ်ႉသေ ထၢႆႇၼႄၸၢတ်ႈပၢၼ်ၵူၼ်းတီႈၼိူဝ်လွႆ ၼႄပိူၼ်ႈတင်းၼမ်သေ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈၵူၼ်းၼႆႉ ဢွၼ်ၵၼ်သူၼ်ၸႂ်မၼ်းၼႃႇလႄႈ ၸင်ႇႁဵတ်းႁႂ်ႈဢၼ်ပဵၼ်ယူႇထုပ်ႉမၼ်းၼႆႉ ၸိုဝ်ႈသဵင်လင်မႃးသေ ၵမ်း ၵမ်းၼၼ်ႉၵေႃႈ ထိုင်တီႈႁဵတ်းႁႂ်ႈမၼ်းၼႆႉ လႆႈၶဝ်ႈၵႂႃႇတီႈၼႂ်းၸုမ်းလဵၼ်ႈၸိူင်းယဝ်ႉ ၵူႈၵေႃႉၵေႃႈႁပ်ႉလႆႈ ၵွပ်ႈပိူဝ်ႈႁၢင်ႈၽၢင်ဢွၼ်ႇ ဢုၼ်ႇဢွၼ်ႇဢွၼ်ႇမၼ်းၼၢင်း လႄႈ မေႃလဵၼ်ႈၸိူင်း မၼ်းၼၢင်းၵေႃႈ ၶတ်းၸႂ်ၼႃႇ ပိူဝ်ႈတႃႇတေလႆႈပဵၼ်လၢဝ်ၶွင် ယူႇထုပ်ႉ တိၵ်ႉတွၵ်ႉ ၸိူဝ်းၼႆႉ မၼ်းၼၢင်းၵေႃႈ ၶတ်းၸႂ်လဵၼ်ႈမႃး ၸိူင်းမၼ်းၼၢင်းၼႆႉ ၸိုဝ်ႈသဵင်ယႂ်ႇၼႃႇသေ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈမၼ်းမိူၼ်ၸွမ်းၼင်ႇဢၼ်မၼ်းၶႂ်ႈပဵၼ် မၼ်းၵေႃႈ ၸင်ႇလႆႈပဵၼ်လၢဝ်တိၵ်ႉတွၵ်ႉ လၢဝ်ယူႇထုပ်ႉယဝ်ႉ။ ၵမ်းၼၼ်ႉၵေႃႈ ဢၼ်ပဵၼ်တႆးၵေႃႉမၼ်းၸိူဝ်းၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ယွင်ႇမဝ်းၸွမ်းတၢင်းႁၢင်ႈလီမၼ်းၼၢင်း။ ၵူၺ်းၵႃႈ မိူဝ်ႈဢၼ်ၶၢဝ်းယၢမ်းႁိုင်မႃး ၵမ်းၼၼ်ႉၵေႃႈ ဢၼ်ပဵၼ်ၼႃးလီးၵေႃႈ ၸင်ႇလႆႈမဝ်းၸွမ်းၶူဝ်းၶွင်ငိုၼ်းၶမ်း ၸွမ်းၼင်ႇဢၼ်မၼ်းမီးၼၼ်ႉသေ ထိုင်တီႈပေႃးလိုမ်းဝူၼ်ႉထိုင် တီႈဢၼ်မၼ်းယၢမ်ႈလဵင်ႉဝႆႉၼၼ်ႉသေ ၵမ်းၼၼ်ႉၵေႃႈ မိူဝ်ႈဢၼ်ၽွင်းဢၼ်တႆးၵေႃႉမၼ်း မီးၸိုဝ်ႈဝႃႈ တႃႇရိၼီႇၼႆသေ ဝၼ်းမိူဝ်ႈၼႆႉၵေႃႈ မၼ်းၸင်ႇလႆႈမႃးထူပ်းႁၼ် တႃႇရိၼီႇၼႆႉ တိုၵ်ႉတေတႄႇၼႃႈႁိူၼ်းၸွမ်း ဢၼ်ပဵၼ်ၶုၼ်မေႃၵေႃႉၼိုင်ႈသေ ၵမ်းၼၼ်ႉၵေႃႈ ဢၼ်ပဵၼ်ၼႃးလီးၼႆႉၵေႃႈ ၸင်ႇလႆႈဝူၼ်ႉႁႃလွၵ်းလၢႆး ပိူဝ်ႈတႃႇတေႁိမ်ဢဝ်ၵေႃႉႁၵ်ႉတႆးၵေႃႉမၼ်းသေ ၵမ်းၼၼ်ႉၵေႃႈ ၸင်ႇလႆႈဢဝ်မေႃႈလိၼ်ဢၼ်ၼၼ်ႉယဝ်ႉ မႃးတိူင်ႇၵၢဝ်ႇယွၼ်းသူးသေ မၼ်းယွၼ်းသူးဝႃႈ ႁႂ်ႈမေႃၵေႃႉၼၼ်ႉ မႃးယွင်ႇၸွမ်းတၢင်းႁၢင်ႈလီမၼ်း ၵွပ်ႈပိူဝ်ႈဝႃႈ ဢၼ်ပဵၼ်တႃႇရိၼီႇၼႆႉ ၵႆႉၵႆႉထၢင်ႇလိၵ်ႈမၼ်းမႃးယူႇတႃႇသေႇ။ ၵမ်းၼၼ်ႉၵေႃႈ မၼ်းၸင်ႇလႆႈႁွင်ႉၶဝ်ၸိူဝ်းၼႆႉ လၢတ်ႈဝႃႈ ႁႂ်ႈမိူဝ်းလႄႇမၼ်း မၼ်းတေႁဵတ်းပၢင်ပွႆးၵိၼ်လဵင်ႉၵၼ်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၶုၼ်မေႃလႄႈ တႃႇရိၼီႇၵေႃႈ ၸင်ႇလႆႈဢွၼ်ၵၼ်မႃး ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ သၢႆတႃၶွင်ၶုၼ်မေႃ ၼႂ်းဝၼ်းမိူဝ်ႈၼႆႉ ၵုမ်ႇယၵ်ႉတူၺ်းသႂ်ႇၼႃးလီးၼႆႉယူႇတိၵ်းတိၵ်းသေ မိူၼ်ၼင်ႇဝႃႈ မဝ်းယွင်ႇၸွမ်းၵႂႃႇယဝ်ႉ။ လႄႈ ဝၢႆးသေၼၼ်ႉမႃး ဢၼ်ပဵၼ်ၶုၼ်မေႃၵေႃႉၼႆႉၵေႃႈ ၶႂ်ႈႁၼ်ဢၼ်ပဵၼ်ၼႃးလီးၼႆႉယူႇတႃႇသေႇ လႄႈ မၢင်ၶိုၼ်းသမ်ႉ ၼွၼ်းၽၼ်ႁၼ်ဝႃႈ မီးယိင်းသၢဝ်ၽီၵေႃႉၼိုင်ႈ မႃးၼင်ႈယူႇတီႈၼိူဝ်တူဝ်သေ သွပ်ႉသႅပ်ႉတီႈႁူမၼ်း လၢတ်ႈဝႃႈ ႁႂ်ႈၽၢတ်ႇၵၼ်တင်းတႃႇရိၼီႇၼႆသေ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၶုၼ်မေႃၵေႃႉၼႆႉ လႆႈမီးတၢင်းပဵၼ် ဢမ်ႇႁူႉၸၵ်းမဵဝ်းမၼ်းသေ ၶေႃႉယွမ်မႃး။ ၵမ်းၼၼ်ႉၵေႃႈ ဢၼ်ပဵၼ်တႃႇရိၼီႇၵေႃႈ ၸင်ႇလႆႈၵႂႃႇႁႃၶူးဝႃး ဢၼ်ပဵၼ်ၸဝ်ႈသြႃႇသေ ပိူဝ်ႈတႃႇတေၸွႆႈထႅမ်။ ၵမ်းၼၼ်ႉၵေႃႈ ဢၼ်ပဵၼ်သြႃႇၸဝ်ႈၵေႃႉၼႆႉၵေႃႈ လၢတ်ႈဝႃႈ ဢၼ်ပဵၼ်ၶုၼ်မေႃၵေႃႉၼႆႉ ၺႃးၽီယိပ်းၵမ်ဢမ်မၼ်းဝႆႉၼႆၼႆသေ ၵမ်းၼၼ်ႉ တႃႇရိၼီႇၵေႃႈ ၸင်ႇလႆႈမႃးလၢတ်ႈၼႄၵေႃႉႁၵ်ႉမၼ်း။ မိူဝ်ႈဢၼ်ၵေႃႉႁၵ်ႉမၼ်းလႆႈငိၼ်း ယႃႇဝႃႈတေႁၼ်ထိုင် သမ်ႉပၢႆပွင်ႉလႃႇမၼ်းသေ လၢတ်ႈဝႃႈ ဢမ်ႇၶႂ်ႈႁဵတ်းၸွမ်း လၢတ်ႈဝႃႈ မၼ်းမီးၵေႃႉမႂ်ႇယဝ်ႉၼႆသေ ၸင်ႇလႆႈႁေႃႈၵႃးဢွၵ်ႇၵႂႃႇတီႈၼႂ်းႁိူၼ်း။ လႄႈ မေႃၵေႃႉၼၼ်ႉၵေႃႈ ႁဵတ်းပေႃးမိူၼ်ၼင်ႇဝႃႈ ဢမ်ႇယၢမ်ႈႁူႉၸၵ်းၵၼ်တင်းတႃႇရိၼီႇသေ ၵမ်းၼၼ်ႉၵေႃႈ ၸင်ႇလႆႈမႃးဢုပ်ႇၵၼ်တင်း ဢၼ်ပဵၼ်ၼႃးလီးၼႆႉသေ လႄႈ ၵူႈၸိူဝ်ႉၵူႈလွင်ႈၵေႃႈ ၶႅမ်ႉလႅပ်ႈလီယူႇ မိူဝ်ႈတႄႇမၼ်း ၵွပ်ႈပိူဝ်ႈဝႃႈ ဢၼ်ပဵၼ်ၼႃးလီးၼႆႉ ဢမ်ႇတွၼ်ႉလၢတ်ႈၼႄ ၽူႈပၼ်ႁႅင်းမၼ်းသေပွၵ်ႈ ဝႃႈမၼ်းတိုၵ်ႉၵႂႃႇႁိမ်ၵေႃႉႁၵ်ႉတႆးၵေႃႉမၼ်းမႃးၵူၺ်းၼႆသေ လႄႈ ၶႃတင်းသွင်ၵေႃႈ ၸင်ႇလႆႈလဵၼ်ႈၵျေႃႇၸွမ်းၵၼ် ဢွၼ်ၵၼ်သိုဝ်ႉၶူဝ်းၶွင်ယဝ်ႉ လႄႇမိူင်းတႂ်ႈမိူင်းၼိူဝ်သေ ဢွၼ်ၵၼ်လႄႇ တီႈၼိုင်ႈယဝ်ႉတီႈၼိုင်ႈ လႄႈ မီးယူႇဝၼ်းၼိုင်ႈ ၶႃတင်းသွင်လႆႈဢွၼ်ၵၼ်ၵႂႃႇလႄႇထလေးၼႆသေ လႄႈ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈပဵၼ်ၽေးၵိုင်ႉၵၢင်ႉ လႄႈ ဢဝ်ၵႃးၶႃတင်းသွင်ၼႆႉ လႆႈၵႂႃႇပိၼ်ႈသေ ႁဵတ်းႁႂ်ႈဢၼ်ပဵၼ်ၶုၼ်မေႃသုၽသႆးလႆႈတၢႆၵႂႃႇ လႄႈ ဢၼ်ပဵၼ်ၼႃးလီးၵေႃႈ ၸင်ႇလႆႈမၢတ်ႇၸဵပ်းသေ ၼွၼ်းယူႇတီႈႁူင်းယႃ ၶၢဝ်းတၢင်းပေႃးၸမ်ထိုင် 1 ပီ။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၼႃးလီးၵေႃႈ ၸင်ႇလႆႈႁၢႆၶိုၼ်ႈမႃးဢိတ်းဢိတ်းသေ ဝူၼ်ႉထိုင်ၶိုၼ်းတၢင်းၽိတ်း တီႈဢၼ်မၼ်းလႆႈႁဵတ်းတေႃႇၼိူဝ်တႆးၵေႃႉမၼ်းၶိုၼ်းသေ ဝူၼ်ႉၶိုၼ်းႁူႉၶိုၼ်းတၢင်းၽိတ်းတူဝ်ၸဝ်ႈၵဝ်ႇ။ လႄႈ ၵမ်းၼၼ်ႉၵေႃႈ မိူဝ်ႈၽွင်းမၼ်းႁႅင်းမိူဝ်းတီႈႁိူၼ်းယဝ်ႉၵေႃႈ ၸင်ႇလႆႈလၢတ်ႈၼႄမႄႈၶဝ်ဝႃႈ မၼ်းဢမ်ႇလႆႈလဵင်ႉလူလုမ်းလႃး ဢၼ်ပဵၼ်မေႃၽီဢၼ်ၼၼ်ႉ ၵွပ်ႈပိူဝ်ႈဝႃႈ မၼ်းလႆႈသိုပ်ႇလဵင်ႉမႃးတီႈမႄႈထဝ်ႈၶဝ်ယဝ်ႉၼႆသေ လႄႈ မၼ်းၵေႃႈတေၵႆႉၵႆႉၼွၼ်းၽၼ်ႁၼ် ဢၼ်ပဵၼ်ၽီၵူၼ်းထဝ်ႈၵေႃႉၼိုင်ႈ မႃးၸီႉၼႃႈမၼ်းယဝ်ႉ လၢတ်ႈဝႃႈ မႂ်းပွႆႇၽႃႈၵဝ် မႂ်းလႆႈလီယဝ်ႉ မႂ်းပွႆႇၽႃႈၵဝ်ၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၼႃးလီးၵေႃႈ ၸင်ႇလႆႈမီးတၢင်းပဵၼ်မိူၼ်ၼင်ႇမႄႈၶဝ်။ ၵမ်းၼၼ်ႉ မိူဝ်ႈၽွင်းမၼ်းလၢတ်ႈၼႄမႄႈၶဝ်သေ မၼ်းလၢတ်ႈဝႃႈ မၼ်းပဵၼ်ၵူၼ်းသိုပ်ႇလဵင်ႉမေႃၽီၼႆႉ တီႈမႄႈထဝ်ႈၶဝ်မႃးၼႆၼၼ်ႉ မႄႈၶဝ်ၵေႃႈ ဢမ်ႇၸၢင်ႈၸီႉၼႄသဵၼ်ႈတၢင်းလုၵ်ႈသၢဝ်မၼ်းၸိူင်ႉၼင်ႇႁိုဝ် လိူဝ်သေလၢတ်ႈဝႃႈ ၵႂႃႇယွမ်းတၢင်းၽိတ်းတေႃႇတႆးၵေႃႉတူဝ်ၸဝ်ႈၵဝ်ႇၶိုၼ်းလႄႈ ဝူၼ်ႉဝႃႈ ၵူႈၸိူဝ်ႉၵူႈလွင်ႈ တေလီၶိုၼ်ႈမႃးၶိုၼ်း။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၼႃးလီးၵေႃႈ ၸင်ႇလႆႈမႃးယွမ်းတၢင်းၽိတ်းတေႃႇတႃႇရိၼီႇသေ လၢတ်ႈၼႄလွင်ႈတႄႉ ၵူႈၸိူဝ်ႉၵူႈလွင်ႈယဝ်ႉ ယွၼ်းႁႂ်ႈဢၼ်ပဵၼ်တႃႇရိၼီႇၼႆႉ ဝၢင်းၶႂၢင်းပၼ်မၼ်းၼႆယူႇယဝ်ႉ။ ၵမ်းၼၼ်ႉ ဢၼ်ပဵၼ်တႃႇရိၼီႇၵေႃႈ တႅၵ်ႈသမ်ႉဝႃႈ တေမီးလွင်ႈၸဵပ်းၸႂ်ၵၼ်မႃးႁိုင်တၢၼ်ႇႁိုဝ် မိူဝ်ႈလႆႈႁၼ်ၼမ်ႉတႃတႆးၵေႃႉတူဝ်ၸဝ်ႈၵဝ်ႇယဝ်ႉၵေႃႈ ၸင်ႇလႆႈဢီးလူသေ ယိုၼ်ႈမိုဝ်းၶဝ်ႈမႃးၸွႆႈထႅမ် ၶႃတင်းသွင်လႆႈၵႂႃႇပိုင်ႈဢိင် သြႃႇၸဝ်ႈပႃးၼိုင်ႈသေ ၶႃၵေႃႈလၢတ်ႈၼႄလွင်ႈတၢင်းတင်းသဵင်ႈတင်းမူတ်းယဝ်ႉ။ ၵမ်းၼၼ်ႉ သြႃႇၸဝ်ႈၵေႃႉၼႆႉလၢတ်ႈဝႃႈ သူတင်းသွင် တေလႆႈၵႂႃႇၵႄႈလိတ်ႈလွင်ႈဝၼ်းလင် တီႈတႄႇမႃးၽီတူဝ်ၼၼ်ႉၼႆသေ ဝၢႆးၼၼ်ႉ ၶႃသွင်ၵေႃႉၵေႃႈ ၸင်ႇလႆႈဢွၼ်ၵၼ် တႅပ်းသဵၼ်ႈတႅပ်းသဵၼ်ႈၸႂ် တေမႃးဢွၼ်ၵၼ်ၽိုၵ်းၼင်ႈသမႃႇထိသေ ပိူဝ်ႈတႃႇတေၵႂႃႇၵႄႈလိတ်ႈၵူႈၸိူဝ်ႉၵူႈလွင်ႈ။ ၶႃတင်းသွင် ဢွၼ်ၵၼ်မႃးၽိုၵ်းၼင်ႈသမႃႇထိ ၶၢဝ်းတၢင်းလၢႆလိူၼ် ဢွၼ်ၵၼ်မႃးၼင်ႈၶူဝ်းၶၢဝ် ၼုင်ႈၶူဝ်းၶၢဝ်သေ ၼင်ႈသမႃႇထိ ထိုင်တီႈၶႃၵေႃႈ ၸင်ႇလႆႈထွတ်ႇမီးၺၢၼ်ႇၶႃလႆႈ ၸွမ်းၼင်ႇဢၼ်ၶႃၶႂ်ႈပဵၼ်ၼၼ်ႉသေ ၶႃၵေႃႈ ၸင်ႇလႆႈဢွၼ်ၵၼ်ၶတ်းၸႂ်မႃးယူႇၵူႈဝၼ်းဝၼ်းလႄႈ ဢွၼ်ၵၼ်သိုပ်ႇၶတ်းၸႂ်မႃးလႄႈ ထိုင်တီႈၶႃတင်းသွင် ထိုင်တီႈဢွင်ႇမၢၼ်ယဝ်ႉ။ ၵမ်းၼၼ်ႉၵေႃႈ မိူဝ်ႈထိုင်မႃး ၶမ်ႈၶိုၼ်းလိူၼ်ပႅတ်ႇမူၼ်းၼၼ်ႉၵေႃႈ ဢၼ်ပဵၼ်သြႃႇၸဝ်ႈပႃးၼႆႉၵေႃႈ ၸင်ႇလႆႈႁွင်ႉဢဝ်ၶႃတင်းသွင်မႃးသေ ႁႂ်ႈၶႃၼႆႉ ဢဝ်မေႃႈလိၼ်ဢၼ်လဵင်ႉၽီဝႆႉၼၼ်ႉမႃးၸွမ်း။ ၵမ်းၼၼ်ႉၵေႃႈ ဢၼ်ပဵၼ်မုၼ်ၸဝ်ႈပႃးၼႆႉ ၸင်ႇလႆႈဢွၼ်ၶႃၶဝ်ႈမႃးတီႈၼႂ်းပႃႇႁဵဝ်ႈၵဝ်ႇၵႄႇလူင်တီႈၼိုင်ႈသေ မုၼ်ၸဝ်ႈၼႆႉလၢတ်ႈၼႄဝႃႈ တီႈၼႆႈပဵၼ်တီႈဢၼ်လွတ်ႈၽေးလီ တေဢမ်ႇမီးၵူၼ်းမႃးသုၵ်ႉယုင်ႈလႄႈ တေၸွႆႈသူင်ႇပၼ်ဢဵၼ်ႁႅင်း ႁႂ်ႈၶႃတင်းသွင်ၼႆႉ လႆႈၵႂႃႇထိုင်လွင်ႈဝၼ်းလင်ၼၼ်ႉဝႆးဝႆးၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်သြႃႇၸဝ်ႈၼႆႉ ၸီႉၼႄသဵၼ်ႈတၢင်းယဝ်ႉ ၶႃတင်းသွင် ၸင်ႇလႆႈဢွၼ်ၵၼ်တႆႈတဵၼ်းယဝ်ႉ ဢွၼ်ၵၼ်ၼင်ႈသမႃႇထိသေ ၸင်ႇလႆႈဢွၼ်ၵၼ်လွတ်ႈၵႃႇထႃႇ မိူဝ်ႈၵဝ်ႇမိူဝ်ႈၵွၼ်ႇၼၼ်ႉသေ မိူဝ်ႈဢၼ်ၶႃလွတ်ႈၵႃႇထႃႇၵေႃႈ ၸင်ႇႁဵတ်းႁႂ်ႈမီးၺၢၼ်ႇၶႃတင်းသွင်ၼႆႉၵေႃႈ ၸင်ႇလႆႈထွတ်ႇတီႈတူဝ်ၶႃယဝ်ႉ ဢဝ်ၶႃၼႆႉၵႂႃႇပေႃႇလွင်ႈဝၼ်းလင် မိူဝ်ႈပူၼ်ႉမႃး ၶၢဝ်းတၢင်းလၢႆပၢၵ်ႇပီၼၼ်ႉသေ ၶႃၵႂႃႇထိုင်တီႈၼႂ်းမိူင်းလၢၼ်ႉၼႃး မိူဝ်ႈၵွၼ်ႇၼၼ်ႉယဝ်ႉ။ လႄႈၵမ်းၼၼ်ႉၵေႃႈ မႅၼ်ႈၽွင်းမိူဝ်ႈဢၼ်ၸဝ်ႈၶုၼ်ႁေႃၶမ်းမိူင်းလၢၼ်ႉၼႃး လႄႈတင်းဢမၢတ်ႈမၼ်းၼႆႉ တေပွၵ်ႈမႃးတီႈဝၢၼ်ႈမိူင်းၶိုၼ်း ၶႃတင်းသွင်ၵေႃႈ ၼႅတ်ႈဢွၼ်ၵၼ်ဢွၵ်ႇၶၢဝ်းတၢင်း ပိူဝ်ႈတႃႇတေၵႂႃႇပႂ်ႉႁဵတ်းၼႃႈ ဢၼ်ပဵၼ်ၸဝ်ႈႁေႃၶမ်းပႃးၼႆႉ။ ၵူၺ်းၵႃႈ ၸဝ်ႈႁေႃၶမ်းပႃးၼႆႉ တူၺ်းဢမ်ႇႁၼ်ၶႃတင်းသွင် ၶႃၵေႃႈဝူၼ်ႉလႆႈဝႃႈ ၶႃၶဝ်ႈၵႂႃႇယူႇတီႈၼႂ်းတူဝ်သတ်းသေမဵဝ်းမဵဝ်းလႆႈယူႇၼႆသေ ၵူၺ်းၵႃႈ တီႈၼႂ်းပႃႇထိူၼ်ႇၼႆႉ ဢမ်ႇမီးတူဝ်သတ်းသင်သေတူဝ် လိူဝ်သေဝႃႈ မီးၼူၵ်ႉၵႅဝ်ႈသွင်တူဝ် လႄႈ မီးၵႂၢင်တူဝ်ၼိုင်ႈၼၼ်ႉၵူၺ်း။ လႄႈ မိူဝ်ႈၶၢဝ်းယၢမ်းၼၼ်ႉၵေႃႈ ၶႃၵေႃႈၸင်ႇလႆႈႁၼ်ၵႂၢင်တူဝ်ၼိုင်ႈမႃးယဝ်ႉ ၶႃၵေႃႈဝူၼ်ႉဝႃႈ တေၵႂႃႇၶတ်းၶႂၢင် ပိူဝ်ႈတႃႇဢမ်ႇႁႂ်ႈၸဝ်ႈႁေႃၶမ်းၼႆႉ ထွၼ်ဝိၺိၺ်ႇမၼ်းၶဝ်ႈၵႂႃႇယူႇတီႈၼႂ်းၵႂၢင်။ ၵမ်းၼၼ်ႉ ၶႃတင်းသွင်ၵေႃႈ ၸင်ႇလႆႈဢွၼ်ၵၼ်ၵႂႃႇႁေႃႈလိုပ်ႈၵႂၢင်တူဝ်ၼႆႉသေ ၵႂၢင်တူဝ်ၼႆႉၵေႃႈ ၸင်ႇလႆႈလႅၼ်ႈပၢႆႈ။ ၵူၺ်းၵႃႈ ၵႂၢင်တူဝ်ၼႆႉ ၵၢမ်ႇႁၢႆႉၼႃႇသေ ၸင်ႇလႆႈၵႂႃႇယဵပ်ႇၺႃးႁႅဝ်ႉမူးသိူဝ်းၼၼ်ႉလႄႈ ၸင်ႇႁဵတ်းႁႂ်ႈမၼ်းလႆႈတၢႆၵႂႃႇတီႈၼၼ်ႈၵမ်းလဵဝ်။ လႄႈ ၼႂ်းၶၢဝ်းယၢမ်းၼႆႉၵေႃႈ မိူဝ်ႈဢၼ်ၶႃတင်းသွင်ၼႆႉမႃးထိုင် ၸဝ်ႈႁေႃၶမ်းၵေႃႈ ၸင်ႇလႆႈထွတ်ႇမီးၺၢၼ်ႇမၼ်းသေ ဢၢၼ်းၶဝ်ႈၵႂႃႇတီႈၼႂ်းၶၢပ်ႈတူဝ်တၢႆၵႂၢင်တူဝ်ၼႆႉၵမ်းလဵဝ်။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်တႃႇရိၼီႇၵေႃႈ ၸင်ႇလႆႈမႃးႁၢမ်ႈသီးၸဝ်ႈႁေႃၶမ်းၼႆႉဝႆႉသေ လၢတ်ႈဝႃႈ ယႃႇပေၶဝ်ႈၵႂႃႇတီႈၼႂ်းၶၢပ်ႈတူဝ်ၵႂၢင်ၼၼ်ႉလႃးလႃးၼႆယူႇယဝ်ႉ။ ၵွပ်ႈပိူဝ်ႈၸဝ်ႈႁေႃၶမ်းပႃးၼႆႉ ဢမ်ႇထွမ်ႇလႄႈ တႃႇရိၼီႇၶဝ်ႈၵႂႃႇတီႈၼႂ်းၶၢပ်ႈတူဝ်တၢႆၼၼ်ႉဢွၼ်တၢင်း ၼႃႇလီႇၵေႃႈ ၸင်ႇလႆႈမႃးႁၢမ်ႈသီးၸဝ်ႈႁေႃၶမ်းပႃးၼႆႉဝႆႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ဢမၢတ်ႈၼႆႉၵေႃႈ ၸင်ႇလႆႈၶႃႈႁႅမ်တၢႆပႅတ်ႈ ဢၼ်ပဵၼ်ၵႂၢင်တူဝ်ၼၼ်ႉ ၶႅမ်ႉလႅပ်ႈယဝ်ႉသေ ထွၼ်ဢဝ်မီးၺၢၼ်ႇတူဝ်ၸဝ်ႈၵဝ်ႇၼႆႉ ၶဝ်ႈမႃးယူႇတီႈၼႂ်းၶၢပ်ႈတူဝ်ၸဝ်ႈႁေႃၶမ်းယဝ်ႉ ပွၵ်ႈမိူဝ်းတီႈဝၢၼ်ႈမိူင်းသေ ၽဝ်ပႅတ်ႈၶၢပ်ႈတူဝ်တူဝ်ၸဝ်ႈၵဝ်ႇ။ ၵမ်းၼၼ်ႉၵေႃႈ ဢၼ်ပဵၼ်ၼႃႇလီႇၵေႃႈ ဝူၼ်ႉဝႃႈ မၼ်းၵႄႈလိတ်ႈဢီႈသင်ဢမ်ႇလႆႈယဝ်ႉၼႆသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ၸင်ႇလႆႈမီးသဵင်ဢၼ်ၼိုင်ႈလင်မေႃးမႃး ၵေႃႈပဵၼ်သဵင်ၶူးဝႃးၵေႃႉၼၼ်ႉသေ ႁွင်ႉသႅၼ်ႇႁႂ်ႈၶႃတင်းသွင်ၼႆႉ ပွၵ်ႈမႃးၶိုၼ်းတီႈၼႂ်းၶၢပ်ႈတူဝ်ၶႃတင်းသွင်။ လႄႈ ၵမ်းၼၼ်ႉ ၼႃႇလီႇၵေႃႈ ၸင်ႇလႆႈပႆမႃးၸွမ်းသၢႆငဝ်းဢၼ်ပဵၼ်သီလိူင်ယဝ်ႉ ပွၵ်ႈမႃးထိုင်ၶိုၼ်းတီႈၼႂ်းပႃႇႁဵဝ်ႈ ဢၼ်ၶႃတင်းသွင်လႆႈထွတ်ႇဝိၺိၺ်ႇၼၼ်ႉသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ႁၼ်ၵူၼ်းယိင်းသိူဝ်ႈၶူဝ်းယွၵ်းယွၵ်းၵေႃႉၼိုင်ႈ ယူႇၽၢႆႇၼႃႈတႃႇရိၼီႇသေ လႄႈ ၼႂ်းၶၢဝ်းယၢမ်းၼၼ်ႉၵေႃႈ ဢၼ်ပဵၼ်ၼႃႇလီႇၵေႃႈ ၸင်ႇလႆႈသုတ်းတွင်းႁႂ်ႈတႆးၵေႃႉမၼ်းၼႆႉ ယႃႇပဵၼ်သင်။ ၵမ်းၼၼ်ႉၵေႃႈ ဢၼ်ပဵၼ်တႃႇရိၼီႇၵေႃႈ ၸင်ႇလႆႈမိုၼ်းတႃမၼ်းၶိုၼ်ႈမႃးလွႆးလွႆးသေ ၼႃႇလီႇၵေႃႈ ယိၼ်းၸူမ်း မိူဝ်ႈႁူႉဝႃႈ တႆးၵေႃႉမၼ်းဢမ်ႇပဵၼ်သင်ယဝ်ႉ။ လႄႈ ၶႃတင်းသွင်ၵေႃႈ ၸင်ႇလႆႈလၢတ်ႈၼႄလွင်ႈတၢင်း ဢၼ်ၶႃလႆႈၵႂႃႇထူပ်းႁၼ်တီႈၼႂ်း မိူဝ်ႈပူၼ်ႉမႃး ဢၼ်ၶႃတင်းသွင်လႆႈထွတ်ႇဝိၺိၺ်ႇၵႂႃႇၼၼ်ႉသေ ၵမ်းၼၼ်ႉ ၶူးဝႃးၵေႃႉၼၼ်ႉၵေႃႈ ၸင်ႇလၢတ်ႈဝႃႈ ဢမ်ႇပဵၼ်သင် တႅၵ်ႈသမ်ႉဝႃႈ ဢမ်ႇၵႄႈလိတ်ႈလႆႈလွင်ႈဝၼ်းလင်ၵေႃႈ ၶတ်းၸႂ်ႁဵတ်းလွင်ႈမိူဝ်းၼႃႈ ႁႂ်ႈလီတီႈသုတ်းၼႆသေ ၵမ်းၼၼ်ႉ ၼႃႇလီႇၵေႃႈ ပွၵ်ႈမႃးယူႇတီႈႁိူၼ်းလႄႈ ဢမ်ႇဝူၼ်ႉထိုင်လွင်ႈၸိူင်းလွင်ႈၼႃႈႁၢင်ႈလီသင်ယဝ်ႉ ၸႂ်ႉၸၢတ်ႈပၢၼ်ထမ်ႇမတႃႇသေ ၵႆႉႁဵတ်းၵၢၼ်လီၵုသူဝ်ႇ ၶဝ်ႈဝတ်ႉ ၶိုၼ်ႈၵၢၼ်ႇၶိုၼ်ႈၵျွင်းယူႇ ႁဵတ်းၼၼ်သေ လႄႈ ဝၼ်းမိူဝ်ႈၼႆႉ မၼ်းၵေႃႈဢၢၼ်းမႃးဝႆႈၽီ ဢၼ်မၼ်းလႆႈလဵင်ႉမႃးဝႆႉၼၼ်ႉသေ လႄႈ ဝၼ်းမိူဝ်ႈၼႆႉၵေႃႈ မႅၼ်ႈၽွင်းမိူဝ်ႈဢၼ်တႆးၵေႃႉမၼ်း တႃႇရိၼီႇၼႆႉ လႆႈၶဝ်ႈၵႂႃႇယူႇတီႈၼႂ်းပၢႆးမွၼ်းၼၢင်းၸိူင်းသေ ၵူၺ်းၵႃႈ မၼ်းတႄႉ ဢမ်ႇလႆႈသူၼ်ၸႂ်သင်သေ လႄႈ မၼ်းၵေႃႈ ၸင်ႇလႆႈမႃးလိတ်ႈၽႃႈဢၼ်ႁူမ်ႇဝႆႉမေႃႈၼၼ်ႉသေ ယႅၵ်ႉတူၺ်းတၢင်းၼႂ်း ၵူၺ်းၵႃႈၶႆႇၵႆႇဢၼ်မၼ်းသႂ်ႇမိူဝ်ႈပူၼ်ႉမႃးၼၼ်ႉ ယင်းဢမ်ႇပႆႇႁၢႆၵႂႃႇတၢင်းလႂ်။ တူၵ်းၸႂ်ယဝ်ႉ ၸင်ႇၼႅတ်ႈဢုမ်ႈဢဝ်မေႃႈဢၼ်ၼၼ်ႉသေ ၵႂႃႇၸူးၶူးဝႃးတီႈဝတ်ႉၵျွင်းၼၼ်ႉၵမ်းလဵဝ်။ မိူဝ်ႈဢၼ်ၶူးဝႃးလႆႈႁူႉလႆႈႁၼ်ၸိူင်ႉၼၼ်ယဝ်ႉၵေႃႈ ၸင်ႇလၢတ်ႈဝႃႈ ၽီတူဝ်ၼၼ်ႉ ပွၵ်ႈၵႂႃႇယူႇၶိုၼ်းတီႈၵဝ်ႇမၼ်းယဝ်ႉၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၼႃးလီးၵေႃႈ ဝူၼ်ႉၵႂၢင်ႈမႃးယူႇၸွမ်းတၢင်း မၼ်းဝူၼ်ႉၸိူင်ႉႁိုဝ်ၵေႃႈဢမ်ႇပွင်ႇ။ ၵူၺ်းၵႃႈ ၵမ်းၼၼ်ႉ မိူဝ်ႈၽွင်းမၼ်းလႆႈမႃးထိုင်တီႈႁိူၼ်းယဝ်ႉ ဢၼ်ပဵၼ်မႄႈၶဝ်ၼၼ်ႉ တူၺ်းတီႈၼႂ်းၶၢဝ်ႇသေ လႆႈႁၼ်ဝႃႈ တႃႇလိၼီႇၼၼ်ႉ တိုၵ်ႉတေပဵၼ်ၼၢင်းၸိူင်း ၸိုဝ်ႈသဵင်လင်သေ ၸိုဝ်ႈသဵင်မၼ်းတိုၵ်ႉယိင်ႈယႂ်ႇ ၵွပ်ႈပိူဝ်ႈဝႃႈ ႁၢင်ႈၽၢင်မၼ်းႁၢင်ႈလီမႃးတႄႉတႄႉ 2-3 ဝၼ်းမႃးၼႆႉၼႆသေ ၵမ်းၼၼ်ႉ မိူဝ်ႈၽွင်းဢၼ်ၼႃးလီးလႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ မၼ်းၸင်ႇလႆႈဝူၼ်ႉထိုင်ၶိုၼ်း မိူဝ်ႈၽွင်းဢၼ်ၶႃတင်းသွင် လႆႈထွတ်ႇဝိၺိၺ်ႇသေ ပွၵ်ႈၵႂႃႇၶိုၼ်းလွင်ႈဝၼ်းလင်ၼၼ်ႉ လႄႈ ဝၼ်းမိူဝ်ႈၼၼ်ႉ တီႈတႄႉမၼ်း ဢၼ်ပဵၼ်တႃႇလိၼီႇၼႆႉ ဢမ်ႇလႆႈပွၵ်ႈမႃးၸွမ်းၵၼ်တင်း ဢၼ်ပဵၼ်ၼႃးလီးၼႆႉ ၵွပ်ႈပိူဝ်ႈဝႃႈ တႃႇလိၼီႇ လႆႈၶမ်ဝႆႉယူႇတီႈၼႂ်းၶၢပ်ႈတူဝ်တၢႆၵႂၢင်တူဝ်ၼၼ်ႉယဝ်ႉ။ မူးသိူဝ်းၵေႃႉၼၼ်ႉၵေႃႈ ဢဝ်ၵႂၢင်တူဝ်ၼၼ်ႉ မိူဝ်းတီႈႁိူၼ်းသေ မိူဝ်းႁဵတ်းၶဝ်ႈၽၵ်း လႄႈ ဢၼ်ပဵၼ်ဝိၺိၺ်ႇၶွင်တႃႇလိၼီႇၵေႃႈ ဢမ်ႇမီးတီႈယူႇတီႈသဝ်းလႄႈ ၸင်ႇလႆႈပိုင်ႈဢိင်ယူႇၸွမ်း ဢၼ်ပဵၼ်လုၵ်ႈလၢၼ်ၶွင်မူးသိူဝ်းၵေႃႉၼၼ်ႉမႃး ပၢၼ်သိုပ်ႇပၢၼ် ထိုင်တီႈပဵၼ်မႃး ပၢၼ်ၶွင်ၼႃးလီးၼႆႉ လႆႈႁပ်ႉလဵင်ႉဝႆႉၼၼ်ႉသေ တီႈတႄႉမၼ်း ၽီဢၼ်ပႂ်ႉလွၵ်ႇလႄႈ ပႂ်ႉယူႇႁိမ်းၸမ်ၼႃးလီးမႃးၼၼ်ႉၵေႃႈ ပဵၼ်ၽီတႆးၵေႃႉမၼ်း ဢၼ်မီးၸႂ်ၶႂ်ႈတွပ်ႇတႅၼ်းမႃးၼၼ်ႉၵူၺ်း။ လႄႈ ဝၼ်းမိူဝ်ႈၼႆႉၵေႃႈ ပွၵ်ႈၵႂႃႇယူႇၶိုၼ်းတီႈတူဝ်ၵဝ်ႇမၼ်းယဝ်ႉသေ လႄႈ ႁၢင်ႈၽၢင်မၼ်းၵေႃႈ ၸင်ႇလႆႈႁၢင်ႈလီမႃးၼၼ်ႉယဝ်ႉ။ လႄႈ ဢပုမ်ႇၵူၼ်းလဵင်ႉၽီၵေႃႈ လႆႈသုတ်းၵႂႃႇတီႈၼႆႈယဝ်ႉၶႃႈ ၵူႈၵေႃႉ။ ၵမ်းလိုၼ်းသုတ်း ၶႅၼ်းတေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄးဝႆႉပၼ် ၶွင်ႉၾဵတ်ႉလႄႈ ၶွင်ႉယူႇထုပ်ႉၶႃႈ ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ ၵူႈၵေႃႉ။